မႂ်ႇသုင် ပီႈၼွင်ႉၶဝ်ၵူႈၵေႃႉ တင်းမူတ်းတင်းသဵင်ႈၶႃႈၼေႃႈ။ ပီႈၼွင်ႉၶဝ် မၢင်ၸိူဝ်း တေၶွမ်းမႅၼ်ႉမႃးဝႃႈ ႁဵတ်းသင်ၼႃႈတႃသမ်ႉပေႃး ဢမ်ႇတႅင်ႇသေဢိတ်းၶႃႈလႃႇဢေႈ ၼႆၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇပႆႇပေႃးယူႇလီႁႄ သမ်ႉတိုၵ်ႉ ဢမ်ႇပႆႇတိုၵ်ႉၶၼ်ႈတူင်ႉၶၼ်ႈၼိုင်မၼ်းဢိတ်းၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ သင်ဝႃႈပီႈၼွင်ႉၶဝ်ၵေႃႈ ႁၼ်ၵႂႃႇလႄႈ ဢမ်ႇထုၵ်ႇႁူမႅၼ်ႈၸႂ် ပေႃးၼႆၸိုင် ၶႅၼ်းတေႃႈၶႂၢင်းပၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉတႄႉ ၶႃႈမီးလွင်ႈၶႂ်ႈမႃးတွပ်ႇၶေႃႈထၢမ် တီႈပီႈၼွင်ႉၶဝ်ၶႃႈ ထူဝ်းၽူင်းမႃး မၢင်ၵေႃႉၵေႃႈ လႅင်းၽူင်းဢမ်ႇပေႃးလီ ဢမ်ႇပေႃးလႆႈတွပ်ႇၵၼ်လီၼႆ တေၵဵဝ်ႇၵပ်းလူၺ်ႈလွင်ႈတဵၼ်းၶႃႈၼေႃႈ။ ပေႃးပဵၼ်တဵၼ်းၵဵဝ်ႇတဵၼ်းလၢပ်ႈ ၸိူဝ်းၼႆႉၵႃႈႁိုဝ်ၼႆ မၢင်ၵေႃႉတေၶႂ်ႈထၢမ်ၸိူဝ်းၼႆႉႁႃႉၼႆ မၢင်ၵေႃႉၵေႃႈသမ်ႉထၢမ်ဝႃႈ ပီႈသၢဝ်ၶဝ်တႆႈတဵၼ်းၼႆႉ ၼိုင်ႈလႅမ်ႈၵႃႈႁိုဝ်ၶႃႈၼႆ ပီႈၼွင်ႉၶဝ်သမ်ႉလၢတ်ႈမဵဝ်းမၼ်းၼႆ ႁဝ်းတေလၢတ်ႈၵူႈမဵဝ်းၶႃႈၼေႃႈ။ ၸွမ်းၼင်ႇႁဝ်းၶႃႈမေႃၶႃႈၼႄႇ။ ပေႃးပဵၼ်တဵၼ်းမႅၵ်ႉၸတႃႇဝၢၼ်ႈ တေပဵၼ် 66,000 ၶႃႈၼေႃႈ။ ပေႃးပဵၼ်တဵၼ်းမႅၵ်ႉၸတႃႇႁိူၼ်း ပဵၼ် 30,000 တဵမ်ၼႆၶႃႈ။ ယဝ်ႉၵေႃႈ ပေႃးဝႃႈပဵၼ်တဵၼ်းယူတ်းတဵၼ်းယႃၵူၼ်း 10,000 ငိုၼ်းမၢၼ်ႈၶႃႈ။ ၼႆႉပဵၼ်ငိုၼ်းမၢၼ်ႈလၢႆလၢႆၶႃႈ။ ၼႆႉၶႃႈ လိုမ်းလၢတ်ႈမိူဝ်ႈၵႆႈၶႃႈၼေႃႈ။ ပဵၼ်ငိုၼ်းမၢၼ်ႈလၢႆလၢႆၶႃႈ။ ဢမ်ႇၸႂ်ႈငိုၼ်းထႆးၶႃႈၼေႃႈ။ ပေႃးပဵၼ်တဵၼ်းယူတ်းတဵၼ်းယႃၵူၼ်းသမ်ႉ တေပဵၼ်ယူႇ 10,000 ပျႃးၶႃႈၼေႃႈ။ ပေႃးဝႃႈပဵၼ်တဵၼ်းဢွင်ႇပေႉ မိူၼ်ၸိူင်ႉဝႃႈ ႁဝ်းၵႂႃႇၼႃႈသိုၵ်းၵေႃႈလီဢႃႈ ႁဝ်းၵႂႃႇႁဵတ်းပၢင်ၵုမ် မိူၼ်ၸိူင်ႉဝႃႈႁဝ်း ပုင်ႇတႅၵ်ႈမၼ်းၼႃႇ ပုင်ႇတႅၵ်ႈႁဝ်းတေလၢတ်ႈၼႄၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းၼႆလႄႈ ၵႂႃႇႁေႃႈလူတ်ႉၽႃႇပိူၼ်ႈ ဢမ်ႇၼၼ်ၵေႃႈ ပိူၼ်ႈႁေႃႈလူတ်ႉၽႃႇၶႃႈႁႃႉၼေႃႈ။ မီးဢမူႉသေမဵဝ်းမဵဝ်း ဝႃႈၼႆႁႄႉလႃႈၼေႃႈ။ မီးဢမူႉသေမဵဝ်းမဵဝ်းၼႆႁႄႉ ပေႃးတေလၢတ်ႈၵႂၢမ်းဢွင်ႇပေႉပိူၼ်ႈလႆႈၼၼ်ႉၼႆ ပေႃးတေပိၵ်ႉသူပ်းပိၵ်ႉၵႂၢမ်းပိူၼ်ႈလႆႈၸိူင်ႉၼႆၼႆႉ တဵၼ်းပိၵ်ႉသူပ်းပိၵ်ႉၵႂၢမ်းလႄႈ တဵၼ်းဢွင်ႇပေႉၼႆႉၵေႃႈ ၵႃႈၶၼ်တႄႉ တေမိူၼ်ၵၼ်ၼႆၶႃႈၼေႃႈ။ တေပဵၼ်ယူႇ 36,000 ၼႆၶႃႈ။ တဵၼ်းပိၵ်ႉသူပ်းပိၵ်ႉၵႂၢမ်းၵေႃႈ တေမိူၼ်မွၵ်ႈၵၼ်ၼၼ်ႉၶႃႈၼေႃႈ။ ၶႃႈတႄႉ ဢမ်ႇမၵ်းမၼ်ႈပိူင်တၢႆလႄႈၶႃႈ။ မိူၼ်ၸိူင်ႉမၢင်ၵေႃႉၼႆႉ မၼ်းပေႃးမီးငိုၼ်းၼႆၵေႃႈ ၶႃႈၵေႃႈႁဵတ်းပၼ်လႆႈ ပေႃးမီးၵႃႈလႆႈၵႃႈတဵၼ်းၼႆၵေႃႈ ၶႃႈၵေႃႈႁၢၼ်ႉၸႂ်ၼၼ်ႉၶႃႈၼႃႇ။ ၶႃႈတႄႉႁဵတ်းၸိူင်ႉၼႆၶႃႈ မိူၼ်သလႃႇတၢင်ႇပႃးၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ်တဵၼ်းၵဵဝ်ႇ တဵၼ်းလၢပ်ႈ တဵၼ်းမႅတ်ႉတႃႇၼႆႉ ပဵၼ်ၼိုင်ႈလႅမ်ႈၼႆႉ တေပဵၼ် 4,000 ငိုၼ်းမၢၼ်ႈၶႃႈၼေႃႈ။ 4,000 ငိုၼ်းမၢၼ်ႈၶႃႈ။ ပေႃးတဵၼ်းလၢပ်ႈၼႆႉ တေမီးသွင်မဵဝ်း တေပဵၼ်မီးတဵၼ်းလၢပ်ႈ သီႇဝလီၼႆႉ ဢၼ်ၼႆႉတေပဵၼ် 6,000 ၶႃႈၼေႃႈ။ ဢၼ်ၼႆႉတေၵႃႈယႂ်ႇႁေပိူၼ်ႈဢိတ်းၶႃႈၼေႃႈ။ ဢေႃႈၶႃႈ မီးၸိူင်ႉၼၼ်ၼႆၶႃႈ ပီႈၼွင်ႉၶဝ်ၶႃႈ မီးလွင်ႈၸိူင်ႉႁိုဝ် ၶႂ်ႈတွင်ႈၶႂ်ႈထၢမ်မႃးၼႆၵေႃႈ ၶွမ်းမႅၼ်ႉထၢမ်မႃးလႆႈ ဢမ်ႇၼၼ်ၵေႃႈ ၵပ်းသိုပ်ႇၾူၼ်းမႃးထၢမ်ၵေႃႈလႆႈၶႃႈၼေႃႈ။ ပေႃးၵပ်းသိုပ်ႇၾူၼ်းမႃးထၢမ်ၼႆ တေလႆႈလၢတ်ႈတူဝ်ၸဝ်ႈၵမ်းသိုဝ်ႈၼႆ မၼ်းတေႁူႉငၢႆႈႁေ ၶွမ်းမႅၼ်ႉဢိတ်းၶႃႈၼေႃႈ။ ပေႃးဝႃႈၶွမ်းမႅၼ်ႉၼႆ မၢင်ဢၼ်ၶႃႈသမ်ႉဢမ်ႇႁၼ်ၺႃးၵေႃႈ ဢမ်ႇလႆႈတွပ်ႇပၼ်ၸိူင်ႉၼႆၵေႃႈ ၶႂၢင်းပၼ်သေၵမ်းၶႃႈၼေႃႈ။ ႁဝ်းၶႃႈပဵၼ်ၵူၼ်း ဝႃႇသၼႃႇၸိူင်ႉႁိုဝ်ၵေႃႈ လႆႈလၢတ်ႈၸိူင်ႉၼၼ်လူင်း ဢမ်ႇၸႂ်ႈၶႃႈၼႄႇ။ မၢင်ၵေႃႉၼႆႉတေဝႃႈ သြႃႇတႆးႁဝ်းၼႆႉ ၶုၼ်ၽီတေလူင်းမႃး ပဵၼ်ၼၼ်ပဵၼ်ၼႆၼႆႉ မၢင်ၵေႃႉၼႆႉ မၼ်းၸၢင်ႈၶွမ်းမႅၼ်ႉဝႃႈၸိူင်ႉၼႆၼၼ်ႉၶႃႈၼေႃႈ။ ၶဝ်တႄႉ ဢမ်ႇၸႂ်ႈၶုၼ်ၽီၶုၼ်သၢင်သင်ၶႃႈ။ ႁဝ်းၶႃႈမီးၶူးႁပ်ႉမၼ်းဢေႃႈ ႁဝ်းၶႃႈႁပ်ႉ။ မၢင်ၵေႃႉၼႆႉ မၼ်းမေႃထၢင်ႇလဵၵ်ႉပိူၼ်ႈၶႃႈၼႃႇ။ ၵပ်းသိုပ်ႇၾူၼ်းမႃးႁႃၶႃႈ မၢင်ၵေႃႉၼႆႉ ၶဝ်ဝႃႈႁိုဝ်ၼႆ ၶဝ်တေဝူၼ်ႉဝႃႈ ႁဝ်းဢမ်ႇႁၼ်တႃႁေလႄႈ ၶႂ်ႈထၢင်ႇလဵၵ်ႉၼၼ်ႉၵႃႈ။ သူၵႂႃႇႁပ်ႉတီႈလႂ်လႃႇ ၶူးသူ လၢတ်ႈၼႄၽွင်ႈလူးၼႆၼေႃႈ။ ၸိူင်ႉၼႆၵေႃႈ ထၢမ်ၵၼ်မႃးၼၼ်ႉၶႃႈၼႃႇ။ ပေႃးသုၼ်ႇတူဝ်ၶႃႈတႄႉ ၶႃႈဢမ်ႇၶႂ်ႈထၢမ်ပိူၼ်ႈလွင်ႈၸိူင်ႉၼႆ ၶႃႈဢမ်ႇႁတ်းထၢမ်ၶႃႈၼေႃႈ။ ပေႃးဝႃႈတဵင်ႈ ပေႃးပဵၼ်ၵူၼ်းမီးတၢင်းႁူႉၼႆ ပိူၼ်ႈတေဢမ်ႇထၢမ်ၶႃႈလူး ၸိူင်ႉၼႆ။ ႁပ်ႉတီႈလႂ်တီႈလႂ်မႃး ဝႃႈၼၼ်ႉ မၼ်းပဵၼ်လွင်ႈသုၼ်ႇတူဝ်ပိူၼ်ႈ ပိူၼ်ႈႁူႉတိုၼ်းလၢတ်ႈၼႄႁဝ်းၶႃႈလူးၼႃႇ။ ပေႃးဢမ်ႇၸႂ်ႈယုမ်ႇၸႂ်ၵၼ်ၼၼ်ႉၼႃႇ။ ၼႆႉ ပီႈၼွင်ႉမၢင်ၵေႃႉၼႆႉ ထူဝ်းမႃးထၢမ်ၵမ်းလဵဝ်ၶႃႈ။ သူၵႂႃႇႁပ်ႉၶူးၵႃႈလႂ်မႃးလႃႇဢေႈ ၼႆၼေႃႈ။ မီးလႃႇ ၽိူၼ်ၶူးသူ ဝႃႈၸိူင်ႉၼၼ်ၼႆၼေႃႈ။ မၢင်ၵေႃႉၼႆႉ မႃးထၢမ်ၼၼ်ႉၶႃႈၼႃႇ။ ဢၼ်ၼႆႉ ႁဝ်းၶႃႈတႄႉ ဢမ်ႇၸၢင်ႈဢဝ်ၽိူၼ်ၶူးမႃးတင်ႈၶႃႈ။ ဢၼ်ၼႆႉ လၢတ်ႈသိုဝ်ႈသိုဝ်ႈၶႃႈ။ ပေႃးဝႃႈၶႃႈမႃးတင်ႈၼႆ မိူဝ်ႈတၢင်းၶႃႈယၢမ်ႈတင်ႈမႃးၼႆႉ မၼ်းမႅၼ်ႈသေဢိတ်းၶႃႈၼႃႇ။ မၼ်းၵဝ်းၵမ်းလဵဝ်ၶႃႈဢေႃႈ။ ၵွပ်ႈပိူဝ်ႈႁဵတ်းသင်လႄႈဝႃႈၼၼ်ၼႆ ႁဝ်းသမ်ႉယုမ်ႇယမ်ၼၼ်ႉၶႃႈၼႃႇ။ မိူဝ်ႈတၢင်းၼႆႉ ယၢမ်ႈၵႂႃႇၸူးတၵ်ႉမႃးဝႃႈ ဢၼ်ၵူၼ်းဢမ်ႇႁၼ်ၸိူင်ႉသူၼႆႉၼႆ ၽီၶဝ်တိုၼ်းၸွႆႈယဝ်ႉဝႃႈ ၼႆဝႃႈၼေႃႈ။ ပေႃးဝႃႈသူတင်ႈၽိူၼ်ၶူးမၼ်းလႆႈလူး မၼ်းႁႅင်းၼႃႇ ဢလႃး ၼႆဝႃႈၼေႃႈ။ ယႃႇပေတင်ႈသေၵမ်းၼႆ ႁဝ်းသမ်ႉယုမ်ႇၼၼ်ႉၶႃႈၼႃႇ။ ႁဝ်းသမ်ႉမႃးတင်ႈတူၺ်းႁဝ်း မႃးတင်ႈတူၺ်းၼႆ ၸမ်တေၵွႆၽီႁဝ်း။ ႁဵတ်းၼၼ်ၼႆလႄႈ ၶႃႈႁဝ်းဢမ်ႇလႆႈတင်ႈၶႃႈၼႃႇ။ ၵူၺ်းၵႃႈလႆႈႁပ်ႉၶူးၽြႃးၶႃႈ လႆႈႁပ်ႉၶူးတီႈသြႃႇႁဝ်းၼႆၶႃႈၼေႃႈ။ သြႃႇႁဝ်းၵေႃႈမီးယူႇသၢမ်ပႃးၶႃႈ ဢၼ်တီႈၶႃႈလႆႈႁပ်ႉၶႃႈၼႃႇ။ ပေႃးဝႃႈမီးသြႃႇတၢင်ႇပႃးၼႆၵေႃႈ တေႁပ်ႉထႅင်ႈၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ မႃးတွပ်ႇပၼ်ၸိူင်ႉၼႆၵေႃႈ ႁႂ်ႈလႆႈႁၢၼ်ႉၸႂ်သေၵမ်းၶႃႈ။ သင်ၸိူဝ်ႉဝႃႈ ဢမ်ႇပႆႇႁၢၼ်ႉၸႂ် မီးၼွင်ႉၶႂ်ႈထၢမ်ထႅင်ႈ ဢၼ်ၼႆႉၵေႃႈ ၶွမ်းမႅၼ်ႉမႃးထၢမ်လႆႈ ၶႃႈတေတွပ်ႇပၼ် ပေႃးဢၼ်ၶႃႈႁၼ်ၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပီႈၼွင်ႉၶဝ်ဝႃႈ ၶွမ်းမႅၼ်ႉၼႆႉ မၼ်းၼၢၼ်းတွပ်ႇလႆႈၼႃႇ ၼႆၵေႃႈ တေသိုပ်ႇၾူၼ်းထၢမ်ဢဝ်ၵႂႃႇ ၼႆၵေႃႈ မီးယူႇတီႈပီႈၼွင်ႉၶဝ်ၵူၺ်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် မီးငိုၼ်းမီးၶမ်း ဢႃႇယုယၢဝ်းယိုၼ်းသေဢမ်ႇၵႃးၼႆ တိုၼ်ႇမႃးၵေႃႈ ႁႂ်ႈလႆႈငိုၼ်းတဵမ်ၵမ်ၶႃႈၼေႃႈ၊ ၼွၼ်းၽၼ်ၵေႃႈ ႁႂ်ႈလႆႈငိုၼ်းတဵမ်ၵွပ်ႇၶႃႈၼေႃႈ။ ၵႃႈတွပ်ႇတႅၼ်းၼႆႉ ႁႂ်ႈလႆႈငိုၼ်းပဵၼ်မိုၼ်ႇပဵၼ်သႅၼ်ၼႆႉ ၶႃႈၶေႃယွၼ်းသူးပၼ်ပီႈၼွင်ႉၶဝ်ၶႃႈ။ ႁႂ်ႈလႆႈဢဝ်မင်ႇၵလႃႇ သူးတွင်းပၼ်ပီႈၼွင်ႉၶဝ် ႁႂ်ႈပေႃးထုၵ်ႇမေႃၽေႃးၵႂၢမ်းၵၼ် ၸႃႉၸိူဝ်းဢၼ်ဢမ်ႇမႅၼ်ႈ ၸႃႉၸိူဝ်းဢၼ်လၢတ်ႈၵႂၢမ်းဢမ်ႇထုၵ်ႇၸႂ်ၵၼ် ဢမ်ႇထုၵ်ႇၼႃႈတူၺ်းလႄႈ ဢမ်ႇထုၵ်ႇၼႃႈထုၵ်ႇတႃၵၼ်ၸိူဝ်းၼႆႉၼႆၵေႃႈ ႁႂ်ႈပေႃးလႆႈထုၵ်ႇမႅၼ်ႈၵၼ်မႃးသေၵမ်းၶႃႈၼေႃႈ။ ၶႃႈ သြႃႇဢွၼ်ၸၢႆးၸွမ်ၶႃႈ မႂ်ႇသုင်ၶႃႈ။